မႂ်ႇသုင်ၶႃႈ။ လၢတ်ႈလူၺ်ႈလွင်ႈတၢင်းတုၵ်ႉ တွၼ်ႈထီႉသွင်။ ၵူၼ်းႁဝ်းတင်းလၢႆ ၵိူတ်ႇမႃးၼႂ်းလုၵ်ႈလေႃးၵႃႉၼႆႉ လႆႈထူပ်းမိူၼ်ၵၼ် ၼၼ်ႉပဵၼ် တၢင်းၸဵပ်းၶႆႈ တၢင်းၵႄႇထဝ်ႈ တၢင်းတၢႆ။ ဢမ်ႇဝႃႈတေပဵၼ် ၸဝ်ႈႁေႃသႅင် ၸဝ်ႈႁေႃၶမ်း ၸဝ်ႈၽႃႉ သထေးလူင် ၵူၼ်းႁၢင်ႈလီ ၵူၼ်းႁၢင်ႈၸႃႉ ၵူၼ်းတုၵ်ႉၶိတႃႉ လႆႈထူပ်းမိူၼ်ၵၼ်တင်းသဵင်ႈ။ တၢင်းတုၵ်ႉဢၼ်ၼႆႉ ဢမ်ႇမီးၽႂ်လႂ်ဝႄႈလွတ်ႈလႆႈ။ မိူဝ်ႈၵိူတ်ႇမႃးယဝ်ႉ တၢင်းတုၵ်ႉၼႆႉ တိုၼ်းပၢႆးဝႆႉယူႇၽၢႆႇၼႃႈၶွင်ၵူၼ်းႁဝ်းတင်းသဵင်ႈ ၽႂ်မၼ်းယူႇ။ ၵူၺ်းၵႃႈ တၢင်းတုၵ်ႉၸိူင်ႉၼင်ႇၼႆၼႆႉ ၽြႃးပဵၼ်ၸဝ်ႈ ႁေႃးလၢတ်ႈသင်ႇသွၼ်ဝႆႉဝႃႈ မီးတၢင်းတႃဢွၵ်ႇပူၼ်ႉလႆႈမၼ်းယူႇ။ သဵၼ်ႈတၢင်းတႃဢွၵ်ႇပူၼ်ႉလွတ်ႈလႆႈ လွင်ႈတုၵ်ႉၶ လွင်ႈၸဵပ်း လွင်ႈၵႄႇထဝ်ႈ လွင်ႈတၢႆၼႆႉ မီးသင်။ ၽြႃးပဵၼ်ၸဝ်ႈႁဝ်း ႁေႃးသင်ႇသွၼ်ဝႆႉၼႄပၼ်ဝႃႈ ပဵၼ်ဢရိယသၸ်ႉၸႃႇသီႇပႃး။ ဢရိယသၸ်ႉၸႃႇသီႇပႃးၼၼ်ႉ သမ်ႉပဵၼ်သင်လၢႆလၢႆ။ ၼိုင်ႈ တုၵ်ႉၶသၸ်ႉၸႃႇ၊ သွင် သမုတယသၸ်ႉၸႃႇ၊ သၢမ် ၼိရေႃးထသၸ်ႉၸႃႇ၊ သီႇ မၵ်ႉၵသၸ်ႉၸႃႇ။ ၼႆႉပဵၼ်ဢရိယသၸ်ႉၸႃႇသီႇပႃး။ လွင်ႈဢၼ်ႁဝ်းလႆႈၵိူတ်ႇယဝ်ႉတၢႆ ၵိူတ်ႇယဝ်ႉတၢႆ ပၼ်ႇတူင်ႇထူင်ႇထူင်ႇထဵဝ်ႈထဵဝ်ႈ ယူႇတီႈၼႂ်းလေႃးၵႃႉသမ်ႇသရႃႇလူင်ၼႆႉ ဢမ်ႇသုတ်းဢမ်ႇသဵင်ႈ ဢမ်ႇယဝ်ႉဢမ်ႇဝၢႆး ဢမ်ႇႁႃတၢင်းဢွၵ်ႇပူၼ်ႉလွတ်ႈၼႂ်းလေႃးၵႃႉသမ်ႇသရႃႇလူင်ၼႆႉလႆႈ။ ၵွပ်ႈပိူဝ်ႈ ႁဝ်းၶႃႈတင်းလၢႆ ဢမ်ႇႁူႉဢရိယသၸ်ႉၸႃႇသီႇပႃး။ ၵွပ်ႈဢမ်ႇႁူႉဢရိယသၸ်ႉၸႃႇသီႇပႃးလႄႈ ႁဝ်းလႄႈသူတင်းလၢႆ ၸင်ႇလႆႈၵိူတ်ႇတၢႆ ၵိူတ်ႇတၢႆ ပၼ်ႇတူင်ႇထူင်ႇထူင်ႇထဵဝ်ႈထဵဝ်ႈ ယူႇတီႈၼႂ်းလေႃးၵႃႉသမ်ႇသရႃႇလူင်ၼႆႉ ပဵၼ်ၵၢၼ်ယိုတ်ႈယၢဝ်းႁိုင်ၼၢၼ်းမႃးယဝ်ႉ ဢၼ်ၼပ်ႉၸၢတ်ႈပၢၼ်ဢမ်ႇလႆႈ ၼပ်ႉၵၢပ်ႈၵမ်ႇၽႃႇၵေႃႈဢမ်ႇလႆႈ။ မၢင်ၶၢဝ်းၵိူတ်ႇမိူဝ်းပဵၼ်ၶုၼ်သၢင်၊ မၢင်ၶၢဝ်းၵိူတ်ႇမိူဝ်းပဵၼ်ၶုၼ်ၽီ၊ မၢင်ၶၢဝ်းၵိူတ်ႇမႃးပဵၼ်ၵူၼ်း၊ မၢင်ၶၢဝ်းၵိူတ်ႇမႃးပဵၼ်ပိတ်ႉတႃႇ၊ မၢင်ၶၢဝ်းၵိူတ်ႇပဵၼ်သတ်းတိရိတ်ႉသၢၼ်ႇ၊ မၢင်ၶၢဝ်းတူၵ်းၵႂႃႇတီႈငရၢႆး ႁဵတ်းၼႆယူႇတိၵ်းတိၵ်း ဢမ်ႇယဝ်ႉဢမ်ႇဝၢႆး။ မီးတၢင်းသိူဝ်းၽွင်ႈ မီးတၢင်းတုၵ်ႉၽွင်ႈ မီးလွင်ႈဢမ်ႇသိူဝ်းဢမ်ႇတုၵ်ႉၽွင်ႈ ပၼ်ႇတူင်ႇၵၼ်ႁဵတ်းၼႆ ဢမ်ႇသုတ်းဢမ်ႇသဵင်ႈ ၵွပ်ႈပိူဝ်ႈႁဝ်းတင်းလၢႆ ဢမ်ႇႁူႉထိုင် ဢမ်ႇပွင်ႇၸႂ်ၼႂ်းဢရိယသၸ်ႉၸႃႇသီႇပႃး။ ၵွပ်ႈဢမ်ႇႁူႉထိုင် ဢမ်ႇႁူႉၸႅင်ႈၼႂ်းဢရိယသၸ်ႉၸႃႇသီႇပႃးၼႆႉလႄႈ ႁဝ်းလႄႈသူတင်းလၢႆ ၸင်ႇလႆႈၵိူတ်ႇတၢႆ ၵိူတ်ႇတၢႆပၼ်ႇတူင်ႇ တွင်ႈတဵဝ်းၵႂႃႇမႃးယူႇတီႈၼႂ်းလေႃးၵႃႉသမ်ႇသရႃႇလူင်ၼႆႉ ဢမ်ႇသုတ်းဢမ်ႇသဵင်ႈ ဢမ်ႇယဝ်ႉဢမ်ႇဝၢႆး။ ထႅင်ႈလွင်ႈၼိုင်ႈ တႃႇလႆႈၽဝၵူၼ်း ၵိူတ်ႇပဵၼ်ၵူၼ်းၼႆႉၵေႃႈ ဢမ်ႇၸႂ်ႈလွင်ႈငၢႆႈ။ ၵိူတ်ႇမႃးပဵၼ်ၵူၼ်းယဝ်ႉၵေႃႈ တႃႇလႆႈၵိူတ်ႇမႃး ႁႂ်ႈႁူႉထိုင် ႁႂ်ႈလႆႈယူႇၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉၵေႃႈ ဢမ်ႇၸႂ်ႈလွင်ႈငၢႆႈ။ သင်ဝႃႈႁဝ်းၵိူတ်ႇမႃးယဝ်ႉ ၵႂႃႇယူႇၼႂ်းသႃႇသၼႃႇတၢင်ႇပိူင်ၵေႃႈၼႆၸိုင် ဢမ်ႇလႆႈႁူႉၸႅင်ႈထိုင်ထမ်းၶွင် သမ်ႇမႃႇသမ်ႇပုတ်ႉထၽြႃးပဵၼ်ၸဝ်ႈယဝ်ႉ ၵေႃႈတေႁႃတၢင်းဢွၵ်ႇပူၼ်ႉမူၼ်ႉလွတ်ႈ တီႈၼႂ်းလေႃးၵသမ်ႇသရႃႇ ဢၼ်ပဵၼ်လွင်ႈတုၵ်ႉတင်းသဵင်ႈၼႆႉ လႆႈသေပွၵ်ႈ။ ၵွပ်ႈၸိူင်ႉၼၼ် မိူဝ်ႈလဵဝ် ၽဝၵူၼ်းၵေႃႈလႆႈမႃးယဝ်ႉ။ မိူဝ်ႈလဵဝ် ႁဝ်းၵေႃႈလႆႈၵိူတ်ႇမႃး ယူႇသဝ်းဝႆႉၼႂ်းသႃႇသၼႃႇ မုၼ်ၶမ်းၽြႃးပဵၼ်ၸဝ်ႈႁဝ်း ဢၼ်တိုၵ်ႉမီးလိူဝ်ဝႆႉယူႇၼႆႉယဝ်ႉ။ ထမ်းတြႃးၶွင်ၽြႃးပဵၼ်ၸဝ်ႈ ဢၼ်ႁေႃးသင်ႇသွၼ်ၼႄပၼ် လွင်ႈဢၼ်တေၸၢင်ႈဢွၵ်ႇပူၼ်ႉတၢင်းတုၵ်ႉလႆႈၵေႃႈ ၶိူဝ်းႁိူင်းယူႇၼႂ်းလေႃးၵႃႉၼႆႉယဝ်ႉ။ သဵၼ်ႈတၢင်းတႃႇႁွတ်ႈထိုင်ၼိပ်ႉပၢၼ်ႇ တႃႇဢွၵ်ႇပူၼ်ႉမူတ်းလွတ်ႈ ႁွတ်ႈထိုင်တီႈၵတ်းယဵၼ်ၼိပ်ႉပၢၼ်ႇၼၼ်ႉၵေႃႈ မီးဝႆႉယဝ်ႉ။ ၵွပ်ႈၸိူင်ႉၼၼ် ယၢမ်းၼႆႉ ႁဝ်းလႄႈသူတင်းလၢႆ ဢွၼ်ၵၼ်မႃးလဵပ်ႈႁဵၼ်း ဢွၼ်ၵၼ်မႃးႁဵၼ်းႁူႉ ဢွၼ်ၵၼ်မႃး ပတိပတ်ႉၸွမ်း ၶေႃႈထမ်းတြႃးၶွင်ၽြႃးပဵၼ်ၸဝ်ႈ ဢၼ်မီးၸိုဝ်ႈဝႃႈ ဢရိယသၸ်ႉၸႃႇသီႇပႃးၼႆႉသေၵမ်း ပိူဝ်ႈသူလႄႈႁဝ်းတင်းလၢႆ လႆႈဢွၵ်ႇပူၼ်ႉဝူတ်ႉတုၵ်ႉၶသမ်ႇသရႃႇ ဢၼ်ပဵၼ်လွင်ႈၵိူတ်ႇထဝ်ႈပဵၼ်တၢႆယူႇ ၸိူင်ႉၼႆ ဢမ်ႇသုတ်းဢမ်ႇသဵင်ႈ တေႃႇယၢမ်းမိူဝ်ႈၼႆႉ။ ယၢမ်းၼႆႉ ႁဝ်းၵိူတ်ႇမႃးပဵၼ်ၵူၼ်းယဝ်ႉ လႄႈ လႆႈၵိူတ်ႇမႃးပဵၼ်ၸၢဝ်းပုတ်ႉထၽႃႇသႃႇယဝ်ႉ။ ႁဝ်းထုၵ်ႇလီႁဵၼ်းႁူႉ ထုၵ်ႇလီပတိပတ်ႉၸွမ်း ၶေႃႈထမ်းတင်းလၢႆ ပိူဝ်ႈဢွၵ်ႇပူၼ်ႉမူၼ်ႈလွတ်ႈ လွင်ႈတုၵ်ႉၶသမ်ႇသရႃႇ ဢၼ်ပၼ်ႇတူင်ႇပၼ်ႇတူင်ႇ ဢမ်ႇသုတ်းဢမ်ႇသဵင်ႈ ႁႃပိူင်ႈတူၼ်ႈပိူင်ႈပၢႆဢမ်ႇလႆႈ ၸိူင်ႉၼင်ႇၼႆ။ ယွၼ်းႁႂ်ႈပီႈၼွင်ႉၽူႈထွမ်ႇႁဝ်းၶဝ် တင်းမူတ်းတင်းသဵင်ႈ ႁူႉၸႅင်ႈထိုင်ၶေႃႈထမ်း ဢၼ်မီးၸိုဝ်ႈဝႃႈ ဢရိယသၸ်ႉၸႃႇ သီႇပိူင်သီႇပႃးၼႆႉ ၵူႈၵေႃႉၽႂ်မၼ်းသေၵမ်းၶႃႈ။ သင်ဝႃႈၶႂ်ႈလဵပ်ႈႁဵၼ်းၵႂႃႇထႅင်ႈၵေႃႈဝႃႈၼႆၸိုင် ၶႅၼ်းတေႃႈ ၶဝ်ႈမႃးလဵပ်ႈႁဵၼ်းလႆႈတီႈ ၽဵတ်ႉၾဵတ်ႉပုၵ်ႉ ၸိုဝ်ႈဝႃႈ သႅင်တဵၼ်း ၼႆႉလႆႈၵူႈၶၢဝ်းယၢမ်းယူႇၶႃႈ။ မႂ်ႇသုင်တင်းသဵင်ႈၶႃႈ။